မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 12 မူင်း 32 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းသွင်ပီႈၼွင်ႉ တပ်ႉသိုၵ်းဝၢၼ်ႈႁႆးလႄႈ TNLA ၸုမ်းတႃႉၽူင်းၵႅဝ်ႈ ႁူမ်ႈၵၼ်သေ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA။ ႁူဝ်ၶေႃႈၶၢဝ်ႇထီႉသွင် ICJ ဝႃႈ သိုၵ်းမၢၼ်ႈသိမ်းဢႃႇၼႃႇၼႆႉ ပဵၼ်လွင်ႈပူၼ်ႉပႅၼ်မၢႆမီႈၵူႈမိူင်းမိူင်းလႄႈ မၢႆမီႈ 2008။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈလူလၢႆၼၢင်းယိင်းၵေႃႉၼိုင်ႈ ၼႂ်းၸႄႈဝဵင်းမွၵ်ႇမႆႇသေ ထိုင်တီႈပေႃးႁဵတ်းႁႂ်ႈပႃးတွင်ႉယဝ်ႉ ဢမ်ႇဢဝ်ပုၼ်ႈၽွၼ်း။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သွင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈ ယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽွတ်ႈတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉတႆးၶႃႈ တီႈၶဝ်ႈမႃးပၼ်ႁႅင်း တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းပီမႂ်ႇၶႄႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းၶႄႇၼႆႉၵေႃႈ တေလႆႈႁၼ်ဝႃႈ လႆႈတိူဝ်းၵၢၼ်တိူဝ်းငၢၼ်း ယဝ်ႉၵေႃႈ ယုတ်းၵၢၼ်ယုတ်းငၢၼ်းၵၼ်ဝႆႉၶႃႈ။ ၵူၺ်းၼႂ်းမိူင်းသၼ်လွႆၸိုင်ႈတႆးၶႃႈတႄႉၵေႃႈ တေလႆႈႁၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူၼ်းၸၢဝ်းၶိူဝ်း ႁူမ်ႈၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လႆႈႁၼ်ယူႇၶႃႈ။ ဝၼ်းမိူဝ်ႈၼႆႉၵေႃႈ မီးယူႇလၢႆလၢႆၸႄႈဝဵင်းမိူၼ်ၵၼ်ၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၼႆႉ ႁဝ်းၶႃႈယႃႇပေလိုမ်းၼႃႇၼေႃႈ။ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁဵတ်းသင်ၵေႃႈ လူဝ်ႇဝႆႉသတိ ယႃႇဝႆႉမဝ်မၢင်ၶႃႈ။ ႁဝ်းၶႃႈတေလႆႈႁၼ်မႃးယၢမ်းလဵဝ် သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ႁူမ်ႈႁႅင်းၵၼ်သေလႄႈ ၵႂႃႇႁႃတီႉၺွပ်းဢဝ် ဢၼ်ပဵၼ်ၽူႈၼမ်း ဢမ်ႇဝႃႈတေပဵၼ်ပီႈၼွင်ႉတႆးႁဝ်း လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၵႂႃႇႁႃတီႉႁႃၺွပ်း မႃးတေပဵၼ် ၸႄႈဝဵင်းလႃႈသဵမ်ႇဝႃႈၼႆႉၼေႃႈ ဢၼ်ပဵၼ်ၽူႈၼမ်းၽူႈဢွၼ်ႁူဝ်ၼၼ်ႉၶႃႈ။ ၵွပ်ႈၼၼ် ၶႂ်ႈၽၢင်ႉသတိ ဝႆႉသတိၵၼ် ယႂ်ႇယႂ်ႇၼမ်ၼမ်သေၵမ်းၼႆႉၼေႃႈ။ ႁဝ်းၶႃႈယႃႇပေဝႆႉမဝ်မၢင်ၶႃႈ။ ၵူဝ်သုၵ်ႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶဝ်တီႉၺွပ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းသွင်ပီႈၼွင်ႉ တပ်ႉသိုၵ်းဝၢၼ်ႈႁႆးလႄႈ SSPP ဝၢၼ်ႈႁႆးလႄႈ သိုၵ်းလွႆ TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ႁူမ်ႈၵၼ်သေ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA မိူဝ်ႈၶၢဝ်းယၢမ်း ႁူဝ်ၶမ်ႈၼႆႉၼေႃႈ 4 မူင်း 30 မိၼိတ်ႉ ဝႃႈၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 11 ၼႆႉၼေႃႈ 2021 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မိူဝ်ႈၶၢဝ်းယၢမ်း ႁူဝ်ၶမ်ႈၼႆႉၼေႃႈ 4 မူင်း 45 မိၼိတ်ႉၼႆႉၼေႃႈ တပ်ႉသိုၵ်းဝၢၼ်ႈႁႆး SSPP လႄႈ တပ်ႉသိုၵ်း TNLA ၸုမ်းတႃႉၽူင်းၵျေႃႇ ႁူမ်ႈႁႅင်းသိုၵ်းၵၼ် မီးယူႇမွၵ်ႈ 1000 ပၢႆသေၼႆႉၼေႃႈ ၶိုၼ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈႁူဝ်ၽၢႆ ပၢင်ပူဝ်း ဢိူင်ႇလွႆဢၢင် ၸႄႈဝဵင်းၵျွၵ်ႉမႄးယူႇယဝ်ႉ။ ထိုင်မႃးၶၢဝ်းယၢမ်းတေႃႈလဵဝ်ၵေႃႈ တိုၵ်ႉမႅၼ်ႈၽွင်းသဵင်ၵွင်ႈ သဵင်မၢၵ်ႇ ပေႃးလင်မေႃးပၼ်းၵႂႃႇသဵင်ႈ တီႈၼႂ်းဢိူင်ႇလွႆဢၢင်ယူႇယဝ်ႉ ဝႃႈၼႆ။ ႁႅင်းသိုၵ်းၽၢႆႇ SSPP မီးမွၵ်ႈ 200 ၵေႃႉ၊ ၽၢႆႇ TNLA ၸုမ်းတႃႉၽူင်းၵျေႃႇ မီးမွၵ်ႈ 800 ၵေႃႉ၊ ႁူမ်ႈၵၼ်တင်းမူတ်းၵေႃႈ မီးယူႇမွၵ်ႈ 1000 ၵေႃႉသေ ၶိုၼ်ႈလေႃႇတိုၵ်း တပ်ႉသိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ၶၢဝ်းယၢမ်းႁူဝ်ၶမ်ႈ 4 မူင်းၼႆႉၵူၺ်း ၼင်ႇၵဝ်ႇၼႆႉၼေႃႈ ၵႃးသိုၵ်းမၢၼ်ႈၵဝ်ႈလမ်း ၵူၼ်းသိုၵ်းၶဝ်ဝႃႈ ၶီႇတဵမ်ဝႆႉၵူႈလမ်းဢႃႈ ဢွၵ်ႇမိူင်းၵိုင် မုင်ႈၼႃႈ ၶိုၼ်ႈမိူဝ်းတၢင်းပွတ်းသီႇပေႃႉသေ ဢၼ်တေမိူဝ်းၽိူမ်ႉထႅမ်ႁႅင်းသိုၵ်း တီႈပၢင်တိုၵ်း လႆႈႁူႉၸွမ်းၶၢဝ်ႇၶိုတ်းတၼ်း မီးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဝၢၼ်ႈႁႆးလႄႈ ဢူၺ်းလီပွတ်းႁွင်ႇ မိူၼ်ပွင်ႇၸႂ်ၵၼ်တင်းသိုၵ်းမၢၼ်ႈၵေႃႈဝႃႈၶႃႈ။ ၽွင်းယၢမ်း သိုၵ်းမၢၼ်ႈပိုတ်ႇၼႃႈသိုၵ်းၸူး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တီႈၼႂ်းၸႄႈဝဵင်းသီႇပေႃႉယူႇယၢမ်းလဵဝ်ၼႆႉၼေႃႈ။ ၼႆႉၵေႃႈ သိုၵ်းဝၢၼ်ႈႁႆးလႄႈ သိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ သမ်ႉမႃးလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇထႅင်ႈ။ ဢၼ်ၼႆႉ ပွင်ႇဝႃႈ သိုၵ်းဢူၺ်းလီပွတ်းႁွင်ႇလႄႈ သိုၵ်းမၢၼ်ႈ မိူၼ်ႁူႉၵၼ်ဝႆႉၶႃႈ၊ မိူၼ်ပဵၼ်မူႇလဵဝ်ၸုမ်းလဵဝ်ၵၼ် ၵေႃႈလူဝ်ႇလူဝ်ႇဝႆႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ ပဵၼ်ႁူပဵၼ်တႃပၼ် တပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႆႉၼေႃႈ ၼင်ႇႁိုဝ်ပေႃးတေတိုၵ်းလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးၶႃႈလႆႈၼၼ်ႉ လူဝ်ႇလႆႈၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈၸွႆႈၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ တေတိုၵ်းလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယၢပ်ႇဝႆႉၶႃႈ။ သင်ဝႃႈႁဝ်းၶႃႈ ၵူၼ်းမိူင်းလႄႈၵူၼ်းသိုၵ်း ဢမ်ႇၸွႆႈၵၼ်တိုၵ်း ဢမ်ႇၸွႆႈၵၼ်လိုပ်ႈၶႃႈ။ ဢေႃႈၶႃႈ သိုပ်ႇသေၼႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ICJ ဝႃႈ သိုၵ်းမၢၼ်ႈသိမ်းဢႃႇၼႃႇၼႆႉ ပဵၼ်လွင်ႈပူၼ်ႉပႅၼ် မၢႆမီႈၵူႈမိူင်းမိူင်းလႄႈ မၢႆမီႈ 2008 ဝႃႈၼႆၶႃႈ။ လုမ်းတႅပ်းတတ်းတႄး ဢမ်ႇၼၼ် တီႈႁွင်ႉဝႃႈ သၢၼ်လူၵ်ႈၼႆႉၼေႃႈ လုမ်းၵမ်ႇၽႃႇၼႆႉၼေႃႈ ICJ ဢၼ်ဢမ်ႇယူႇတႂ်ႈလူင်ပွင်ၸိုင်ႈမၢၼ်ႈ ဢမ်ႇယူႇတႂ်ႈလူင်ပွင်ၸိုင်ႈမိူင်းလႂ်ၼၼ်ႉ ပိုၼ်ၽၢဝ်ႇလၢတ်ႈဝႃႈ လွင်ႈသိုၵ်းမၢၼ်ႈသိမ်းဢႃႇၼႃႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2021 ၼႆႉ ၽိတ်းပၵ်းပိူင်မၢႆမီႈၵူႈမိူင်းမိူင်းလႄႈ ၽိတ်းပႃးပၵ်းပိူင်မၢႆမီႈမိူင်းႁူမ်ႈတုမ် မႃးပိူင်ငဝ်ႈပိုင်းမိူင်း 2008 ၼႆယဝ်ႉ။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၵူႈမိူင်းမိူင်း လုမ်းတႅပ်းတတ်းတႄး ICJ ဢၼ်ပဵၼ်ၸုမ်းလွတ်ႈလႅဝ်း ဢမ်ႇယူႇတႂ်ႈလူင်ပွင်ၸိုင်ႈမိူင်းလႂ်ၼၼ်ႉၼႃႇ ပိုၼ်ၽၢဝ်ႇဝႃႈ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၼႆႉ ၶိုၼ်းႁဵတ်းတေႃႇ ႁဵတ်းၽိတ်းတေႃႇ ပိူင်ငဝ်ႈပိုင်းမိူင်း 2008 ဢၼ်ၶဝ်ၵေႃႈၶဵၼ်တႅမ်ႈၶိုၼ်ႈမႃးၼၼ်ႉ သေဢမ်ႇၵႃး ပူၼ်ႉပႅၼ်ၼိူဝ်လွင်ႈ ႁူမ်ႈငဝ်းပၵ်းပိူင်မၢႆမီႈ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၵူႈမိူင်းမိူင်းထႅင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတေႁၼ်ဝႃႈ ၵွၼ်ႇပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ ၸုမ်း ICJ လၢတ်ႈဝႃႈၼႆၼႃႇ ယွၼ်ႉပိူဝ်ႈသိုၵ်းမၢၼ်ႈ ဢဝ်ၶေႃႈဢၢင်ႈပၢင်လိူၵ်ႈတင်ႈ ဢမ်ႇၸွမ်းတြႃးသေယဝ်ႉ သိမ်းဢႃႇၼႃႇၼၼ်ႉ ပူၼ်ႉပႅၼ်ပိူင်ငဝ်ႈပိုင်းမိူင်း 2008 ၼႆႉ ႁဵတ်းႁႂ်ႈတုမ်ႉတိူဝ်ႉတေႃႇလွင်ႈႁူမ်ႇလူမ်ႈ ပၵ်းပိူင်မၢႆမီႈ ဢၼ်ဢမ်ႇၸွမ်းတြႃး ဢၼ်ဢမ်ႇထုၵ်ႇမႅၼ်ႈၸွမ်းတြႃး ဝႃႈၼႆၶႃႈ။ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 မၢတ်ႈတႃ 417 ၼၼ်ႉၼႃႇ ပေႃးဝႃႈ ၸိုင်ႈမိူင်းမီးၽေးၶဵၼ်မႃးၼႆၸိုင် ပိုၼ်ၽၢဝ်ႇဝၢၼ်ႈမိူင်းယူႇတႂ်ႈငဝ်းလၢႆးၶိုၵ်ႉၶၵ်ႉသေ ဢုပ်ႉပိူင်ႇၵႂႃႇလႆႈယူႇ။ ၸွမ်းၼင်ႇမၢတ်ႈတႃ 418 ၼၼ်ႉၼႃႇ ၸွမ်ၸိုင်ႈတေလႆႈလွႆးဢၢပ်ႈဢႃႇၼႃႇၸိုင်ႈမိူင်းပၼ်ၼႃႇ ၸွမ်ၸိုၵ်းသိုၵ်းမၢၼ်ႈၼႆယူႇ။ ပေႃးမႃးတူၺ်းမၢတ်ႈတႃ 418 ၼႆၸိုင် သိုၵ်းမၢၼ်ႈသမ်ႉၵုမ်းထိင်းဝႆႉ ၸွမ်ၸိုင်ႈဢူးဝိၼ်းမိၼ်းသေ ဢဝ်ၵႅမ်ၸွမ်ၸိုင်ႈၶိုၼ်ႈမႃးပဵၼ် ၸွမ်ၸိုင်ႈၸူဝ်ႈၶၢဝ်းသေယဝ်ႉ ႁႂ်ႈၶိုၼ်းလွႆးဢၢပ်ႈဢႃႇၼႃႇပၼ်တီႈတပ်ႉသိုၵ်းမၢၼ်ႈသေ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၵႂႃႇၼႆႉ ၽိတ်းပၵ်းပိူင်မၢႆမီႈ ဢၼ်မီးဝႆႉယူႇၼႆယဝ်ႉ။ ယွၼ်ႉၼၼ်ၼႃႇ ငဝ်းလၢႆးမိူင်းႁူမ်ႈတုမ် မျၢၼ်ႇမႃႇ တေႃႈလဵဝ် ယူႇတီႈၸုမ်းတႅပ်းတတ်းတြႃး ICJ ၵေႃႈ ပဵၼ်ဢၼ်မႆႈၸႂ်ၸွမ်းယူႇ ဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၽူႈဢၼ်ပူၼ်ႉပႅၼ်မၢႆမီႈၵူႈမိူင်းမိူင်းသေ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း မိူၼ်ၼင်ႇတပ်ႉသိုၵ်းမၢၼ်ႈၼႆႉသမ်ႉ ယင်းတိုၵ်ႉၵၢင်ႈလွတ်ႈလွင်ႈပၼ်တၢမ်ႇတၢင်းၽိတ်းယူႇလႄႈ လွင်ႈၼႆႉယိင်ႈၶႅၼ်းလီလႆႈမႆႈၸႂ်ႁႅင်းၼႆယဝ်ႉ။ ယူႇတီႈလုမ်းတႅပ်းတတ်းတြႃး ICJ ႁၼ်ထိုင်ဝႃႈ လွင်ႈဢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢွၵ်ႇမႃးၼႄၵၢင်ၸႂ် ၼပ်ႉႁူဝ်မိုၼ်ႇႁူဝ်သႅၼ် ၸိူင်ႉၼႆၼႆႉ ဢမ်ႇၸႂ်ႈလႄႈဝႃႈ ၼႄၵၢင်ၸႂ်တႃႇ ပုၵ်ႉၵူဝ်ႇသုၼ်ႇတူဝ် ၵေႃႉလႂ်ၵေႃႉၼိုင်ႈၵူၺ်း ဢမ်ႇၼၼ်ၼႃႇ ပႃႇတီႇၼိုင်ႈ ပႃႇတီႇလဵဝ်ၵူၺ်း မၼ်းပဵၼ်ပၢင်ၼႄၵၢင်ၸႂ်ၵူၼ်းမိူင်း ဢၼ်တေတႅပ်းတတ်းလွင်ႈဢုပ်ႉပိူင်ႇတီႇမူဝ်ႇၶရေႇသီႇ ဢၼ်ၵူၼ်းမိူင်းလိူၵ်ႈတင်ႈ လူင်ပွင်ၸိုင်ႈၵူၼ်းမိူင်းလႄႈ ၸဝ်ႈဢႃႇၼႃႇ ၶဝ်ၶႂ်ႈမႃးယိုတ်းဢမ်းၼၢတ်ႈၵႂႃႇ ယၢမ်းလႂ်ၵေႃႈလႆႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ လၢႆးႁဵတ်းသၢင်ႈသိုၵ်းမၢၼ်ႈ ဝၼ်းမိူဝ်ႈၼႆႉၼႆႉၼေႃႈ ပူၼ်ႉပႅၼ် မၢႆမီႈ ဢၼ်မီးဝႆႉယူႇၵူႈမိူင်းမိူင်း ယဝ်ႉၵေႃႈ ပူၼ်ႉပႅၼ်ပႃးမၢႆမီႈ ဢၼ်မီးယူႇတီႈၼႂ်းမိူင်း 2008 ထႅင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ လၢႆးႁဵတ်းလႄႈလၢႆးသၢင်ႈ သိုၵ်းမၢၼ်ႈဝၼ်းမိူဝ်ႈၼႆႉ ပူၼ်ႉပႅၼ်မၢႆမီႈၵူႈမိူင်းမိူင်း ယဝ်ႉၵေႃႈ ပူၼ်ႉပႅၼ်ပႃး မၢႆမီႈပိူင်ငဝ်ႈပိုင်းမိူင်း 2008 ထႅင်ႈၼႆၶႃႈ။ ဢေႃႈၶႃႈ မႃးသိုပ်ႇတူၺ်းထႅင်ႈၶႃႈၵေႃႈ ၶၢဝ်ႇထီႉသၢမ်ၼႆႉၼေႃႈ သိုၵ်းမၢၼ်ႈ လူလၢႆၼၢင်းယိင်းၵေႃႉၼိုင်ႈ ၼႂ်းၸႄႈဝဵင်းမွၵ်ႇမႆႇသေ ထိုင်တီႈပေႃး ႁဵတ်းႁႂ်ႈပႃးတွင်ႉယဝ်ႉ ဢမ်ႇဢဝ်ပုၼ်ႈၽွၼ်းသင်ၼႆယဝ်ႉ။ သိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၵူႈမိူင်းမိူင်းမီးၼၼ်ႉသေ လူလၢႆၼၢင်းယိင်းၵေႃႉၼိုင်ႈ ၼႂ်းၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၼႃႇ ထိုင်တီႈပေႃးႁဵတ်းႁႂ်ႈပႃးတွင်ႉယဝ်ႉ ဢမ်ႇဢဝ်ပုၼ်ႈၽွၼ်းသင်ၼႆယဝ်ႉ။ သိုၵ်းမၢၼ်ႈတပ်ႉ ၶလယ 422 ဢၼ်ၵႂႃႇပၵ်းတပ်ႉဝႆႉတီႈ ဢိူင်ႇၵၼ်ႇတူဝ်းလူင် ၼႂ်းၸႄႈဝဵင်းမွၵ်ႇမႆႇၼၼ်ႉၼႃႇ ၵႂႃႇဢထမ်ႇမႃႉ တဵၵ်းၵၼ်ႉၸၼ်လူလၢႆၼၢင်းယိင်းၵေႃႉၼိုင်ႈ တီႈဝၢၼ်ႈၸေးတၢၼ်း ဢိူင်ႇၵၼ်ႇတူဝ်းလူင် ထိုင်တီႈပေႃးႁဵတ်းႁႂ်ႈပႃးတွင်ႉသေ လၢတ်ႈဝႃႈတေဢဝ်ပုၼ်ႈၽွၼ်းယူႇ ဝႃႈၼႆသေတႃႉ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈ ဢမ်ႇပႆႇဢဝ်ပုၼ်ႈၽွၼ်းသင်လႄႈ ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၶဝ်ၵေႃႈ ပဵၼ်ဢၼ်မႆႈၸႂ်ဝႆႉယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၽူႈယိင်းၵေႃႉဢၼ်ယူႇသၢင်ႈၵိၼ်သဝ်းတီႈဝၢၼ်ႈၸေးတၢၼ်း ဢိူင်ႇၵၼ်ႇတူဝ်းလူင် ၼႂ်းၸႄႈဝဵင်းမွၵ်ႇမႆႇ လႆႈပႃးတွင်ႉၵွပ်ႈသိုၵ်းမၢၼ်ႈတပ်ႉ ၶလယ 422 ၸိုဝ်ႈႁွင်ႉ ထေးဢွင်ႇ ၸၼ်ႉသိုၵ်းႁၢၼ် ဝႃႈၼႆ။ ယွၼ်ႉထေးဢွင်ႇ မိူဝ်းဢထမ်ႇမႃႉ တဵၵ်းတဵင်ၵၼ်ႉၸၼ်လူလၢႆ ၼွၼ်းၸွမ်းလၢႆပွၵ်ႈလၢႆၵမ်းလႄႈ ထိုင်တီႈႁဵတ်းႁႂ်ႈၼၢင်းယိင်းၵေႃႉၼၼ်ႉ ပႃးတွင်ႉသေ ထေးဢွင်ႇလၢတ်ႈဝႃႈ တေပၼ်ငိုၼ်း ၵႃႈလူႉသုမ်း 1 လိူၼ် 1 လိူၼ်လႂ်ၼႆႉၼေႃႈ 150,000 ပျႃး ဝႃႈၼႆသေတႃႉ ငိုၼ်းၼၼ်ႉသမ်ႉ လႆႈပၼ်တႃႇ 1 လိူၼ်ၵူၺ်း ဢမ်ႇသိုပ်ႇပၼ်ထႅင်ႈၼႆယဝ်ႉ။ ထိုင်မႃးဝၼ်းထီႉ 29 လိူၼ်ထီႉ 1 2021 လိူၼ်ၵမ်လွင်ႈ 2 ၶမ်ႈ ပီတႆး 2115 ၼီႈၼၼ်ႉ ၽူႈယႂ်ႇၵူၼ်းလူင်ဝၢၼ်ႈလႄႈသိုၵ်းမၢၼ်ႈ လႆႈဢုပ်ႇဢူဝ်းၵၼ်သေ ၽူႈၵွၼ်းတပ်ႉသိုၵ်းမၢၼ်ႈ ၵၼ်ႇတူဝ်းလူင် လၢတ်ႈဝႃႈ လွင်ႈၼၢင်းယိင်းထုၵ်ႇသိုၵ်းမၢၼ်ႈ ၼႂ်းတပ်ႉၵွင်မၼ်း လူလၢႆၼၼ်ႉ တေဢဝ်ပုၼ်ႈၽွၼ်းပၼ်ယူႇ ၵူၺ်းၵႃႈ ၽူႈၵွၼ်းတပ်ႉသိုၵ်းမၢၼ်ႈ ၵၼ်ႇတူဝ်းလူင်သမ်ႉ ပိၼ်ႇလၢႆႈမိူဝ်းၵႂႃႇယဝ်ႉ။ သိုၵ်းႁၢၼ်ထေးဢွင်ႇ ၵေႃႉဢၼ်လူလၢႆၼၢင်းယိင်း ထိုင်တီႈႁဵတ်းႁႂ်ႈပႃးတွင်ႉၼၼ်ႉၵေႃႈ လႅပ်ႈတေမိူဝ်းၸွမ်းယဝ်ႉလႄႈ ၽူႈယႂ်ႇၵူၼ်းလူင်ဝၢၼ်ႈၵေႃႈ ပဵၼ်ဢၼ်ဝူၼ်ႉယၢပ်ႇယူႇ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်ၼႆယဝ်ႉ။ သိုၵ်းမၢၼ်ႈတပ်ႉ ၶလယ 422 ဢၼ်မႃးပၵ်းတပ်ႉဝႆႉတီႈဢိူင်ႇၵၼ်ႇတူဝ်းလူင်ၼႆႉ ငဝ်ႈတပ်ႉပၵ်းဝႆႉတီႈ ဝဵင်းမိူင်းပၢႆးၼႆႉ ယူႇၽၢႆႇတႂ်ႈၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း မၢႆ 7 ၸၵၶ ဝဵင်းၽၢႆၶုၼ်ၼႆႉၼေႃႈ ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇ ယပၶ ဝဵင်းလူင်တူၼ်ႈတီးၼႆယဝ်ႉ။ ၼၢင်းယိင်းၵေႃႉဢၼ်ထုၵ်ႇသိုၵ်းမၢၼ်ႈ ဢထမ်ႇမႃႉ တဵၵ်းတဵင်ၵၼ်ႉၸၼ်လူလၢႆၼွၼ်းၸွမ်း ထိုင်တီႈပေႃးႁဵတ်းႁႂ်ႈပႃးတွင်ႉၼႆႉ မၼ်းၼၢင်းၵႂႃႇၵူတ်ႇထတ်းတွင်ႉတူၺ်းတီႈႁူင်းယႃၵႄးၶုၼ် ဢိူင်ႇၵၼ်ႇတူဝ်းလူင်သေ လႆႈႁူႉဝႃႈ ပႃးတွင်ႉလႆႈ 3 လိူၼ်ယဝ်ႉ ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈပူၼ်ႉပႅၼ် ၼၢင်းယိင်းတႆးႁဝ်းၶႃႈ မႃးယူႇတႃႇသေႇ ၵူႈၶၢဝ်းယၢမ်းၼႆႉၼေႃႈ သိုၵ်းမၢၼ်ႈ ၵမ်ႇလမ်သႃႇ ဢၼ်ၶဝ်ႈမႃးယုင်ႈၵဝ်း ၶဝ်ႈမႃးယႃႉၵဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး ဝၢၼ်ႈၵၼ်ႇတူဝ်းလူင်ၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၶႃႈ လႆႈထုၵ်ႇသိုၵ်းမၢၼ်ႈ တပ်ႉ ၶလယ 422 ၼႆႉၼေႃႈ ဢထမ်ႇမႃႉ တဵၵ်းတဵင်ၵၼ်ႉၸၼ်လူလၢႆ ၼၢင်းယိင်းတႆးႁဝ်းၶႃႈၼႆႉၼေႃႈ လႆႈတွင်ႉ 3 လိူၼ်ၼႆႉၼေႃႈ။ ၵူၺ်း ဢၢႆႈသိုၵ်းမၢၼ်ႈၵေႃႉၼႆႉ လႄႈတင်း ပူဝ်ႇလူင်မၼ်းၼႆႉၵေႃႈ ဢႅပ်ႇတေပွၵ်ႈပၢႆႈမိူဝ်းၶိုၼ်း တၢင်းမိူင်းၶဝ်ယဝ်ႉၼႆၶႃႈ။ ဢၼ်ၼႆႉၵေႃႈ ၵိုတ်းဝႆႉယူႇ ၼၢင်းယိင်းတႆးႁဝ်း ၵေႃႉလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၸွမ်း ဢေႃႈၶႃႈ။ ဢၼ်ၼႆႉၵေႃႈ ယႃႇဝႆႉမဝ်မၢင်ၼႆႉၼေႃႈၶႃႈ။ ယူႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈ လူဝ်ႇလႆႈဝႆႉသတိဝီႇရိယၼမ်ၼမ်ၶႃႈ။ ၵွပ်ႈဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ မီးသိုၵ်းမၢၼ်ႈယူႇၵူႈတီႈၵူႈတၢင်း ၼႆၵေႃႈဝႃႈလႆႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈဝႃႈ ယၢမ်းလဵဝ် သိုၵ်းမၢၼ်ႈ တိုၵ်ႉဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈဝႆႉယူႇၶႃႈ။ ၵွပ်ႈၼၼ် တေၵႂႃႇလႂ် တေမႃးလႂ်ၼႆၵေႃႈ လူဝ်ႇလႆႈ မေႃၵႂႃႇမေႃပႆ ယဝ်ႉၵေႃႈ ဝႆႉသတိဝီႇရိယၼမ်ၼမ်ၶႃႈ။ ဢၼ်ၼႆႉၵေႃႈ ယႃႇပေလိုမ်းၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇယၢမ်းလဵဝ် ပီႈၼွင်ႉတႆးႁဝ်းၶႃႈ လၢႆၸႄႈဝဵင်း လႆႈဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိၵၼ်မိူၼ်ၵၼ်ၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ်ပီႈၼွင်ႉၸၢဝ်းၶိူဝ်းမၢၼ်ႈၵေႃႈလီ ၵူႈၸၢဝ်းၶိူဝ်း လႆႈထုၵ်ႇယိုဝ်းတၢႆ လႆႈထုၵ်ႇႁႅမ်တၢႆၵႂႃႇ သွင်သၢမ်ၵေႃႉယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဢွၵ်ႇမႃးၼႄၵၢင်ၸႂ်ၼႆႉၵေႃႈ တူၺ်းတူဝ်ၵဝ်ႇလီလီ ယဝ်ႉၵေႃႈ ႁဝ်းၶႃႈ ဝႆႉသတိဝီႇရိယၼမ်ၼမ် ယႃႇဝႆႉမဝ်မၢင်လႃးလႃးၶႃႈ။ ၵွပ်ႈဝႃႈ ဢမ်ႇႁူႉဝႃႈ သိုၵ်းမၢၼ်ႈ ႁိုဝ်ဝႃႈ ပလိၵ်ႈမၢၼ်ႈ တေဢဝ်ၵွင်ႈၵၢင်ႇယိုဝ်းမႃးတၢင်းလႂ်ၶႃႈ။ ဢၼ်ၼႆႉၶႃႈ ယႃႇပေလိုမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။